မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း တွၼ်ႈၵၢၼ်ဢပုမ်ႇသွၼ်ၸႂ် ယိင်းႁၢၼ်းၶမ်းလႅင်းႁဝ်းၶႃႈ ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈၶႃႈ။ ႁူပ်ႉထူပ်းၵၼ် ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 27 လိူၼ်ထူၼ်ႈ 10 ပီၶရိတ်ႉ 2020 ၼႆၶႃႈဢေႃႈ။ ပီတႆးႁဝ်းၶႃႈ 2114 ပီသႃႇသၼႃႇၶမ်းၽြႃးပဵၼ်ၸဝ်ႈ 2564 လႄႈ မိူဝ်ႈၼႆႉ မႅၼ်ႈယၢဝ်းဝၼ်း လိူၼ် 11 မႂ်ႇ 11 ၶမ်ႈၼႆၶႃႈ ပဵၼ်ဝၼ်းဢင်းၵၢၼ်းၼႆၶႃႈၼေႃႈ။ ယူႇၸွမ်းၵၼ်တင်းၶႃႈႁဝ်း ယိင်းႁၢၼ်းၶမ်းလႅင်းၼႆၶႃႈဢေႃႈ။ မိူဝ်ႈၼႆႉၵေႃႈ မႃးၸၢမ်းတူၺ်းတၢင်းလဵၼ်ႈမႂ်ႇထႅင်ႈၵမ်းၼိုင်ႈယဝ်ႉၶႃႈၼႃႇ။ သေလႄႈ မိူဝ်ႈဝၼ်းပူၼ်ႉမႃးၼႆႉ ႁဝ်းၸႂ်ႉပဵၼ် သၢႆထွမ်ႇႁူၶွင်ၾူၼ်းၶႃႈ။ သၢႆထွမ်ႇႁူၶွင်ၾူၼ်း ၼင်ႇႁၢင်ႈသဵင်မၼ်းတႄႉၵေႃႈ ၸႅင်ႈလီယူႇ ၵူၺ်းၵႃႈ မိူၼ်မၼ်းတေယွၼ်ႈဝႆႉႁေတီႈတီႈႁႃႉ ဢမ်ႇၸႂ်ႈၵေႃႈ သဵင်မၼ်းဢမ်ႇၶိုတ်းၵၼ်ႁႃႉၼႆၶႃႈဝႃႈၼႃႇ။ မီးလွင်ႈၶွင်ႈၶမ်ယူႇဢိတ်းဢွတ်းၼႆၶႃႈ။ ယွၼ်ႉၼၼ်လႄႈ မိူဝ်ႈၼႆႉသမ်ႉမႃးၸႂ်ႉတူၺ်းထႅင်ႈဢၼ်ၼိုင်ႈၶႃႈ ပဵၼ်မၢႆၶရူဝ်ႇၾူၼ်း ယဝ်ႉပိူၼ်ႈၼဵပ်ႉသိူဝ်ႈဝႆႉၼၼ်ႉၶႃႈၼႃႇ လဵၵ်ႉလဵၵ်ႉဢွၼ်ႇဢၼ်ၼႆႉၶႃႈ။ သွင်ဢၼ် ၼဵပ်ႉဝႆႉတီႈလႂ် မီးတီႈၼဵပ်ႉ။ ယႃႇပေမႃးၶႂ်ႈတၢႆပဵၼ်မၢႆၶရူဝ်ႇၾူၼ်းၼႃႇ ပိူၼ်ႈတေပဵၼ်။ ဢေႃႈၶႃႈ မိူဝ်ႈၼႆႉပဵၼ်မၢႆၶရူဝ်ႇၾူၼ်း ၼဵပ်ႉဝႆႉတီႈ ၵႄႈၵၢင်ဢူၵ်း မၢၵ်ႇႁူဝ်ၸႂ် သိုဝ်ႈသိုဝ်ႈၵမ်းလဵဝ်ၶႃႈ။ ၵူဝ်ပီႈၼွင်ႉၶဝ်ဢမ်ႇငိၼ်းသဵင်မၼ်းလီၼႆၶႃႈဢေႃႈ။ မႂ်ႇသုင်ၵူႈၵေႃႉၶႃႈ။ လႄႈ မိူဝ်ႈၼႆႉ ႁဝ်းတေမႃးႁူပ်ႉၵၼ်ဝႆးဝႆးဢိတ်းၼိုင်ႈ ႁူပ်ႉၵၼ်ၽႂ်းၽႂ်း ယဝ်ႉၵေႃႈ ၽၢတ်ႇၵၼ်ၽႂ်းၽႂ်းၶႃႈၼႃႇ။ ပေႃးယူႇၸွမ်းပီႈၼွင်ႉၶဝ်ႁိုင်ၼႃႇၼႆ ၵူဝ်ပီႈၼွင်ႉၶဝ် ဢိမ်ႇဢိူဝ်ႇမိူဝ်ႇၸၢၼ်ႈၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈဝၼ်းသဝ်ပူၼ်ႉမႃး မႃးႁူပ်ႉထူပ်းၵၼ်သေလႄႈ ၽိူဝ်ႇထိုင် ၵၢင်ၶိုၼ်းမႃးၵေႃႈ ၼွၼ်းလပ်းၵႂႃႇၼႆႉ ပဵၼ်ႁိုဝ်ပဵၼ်ႁႃၵေႃႈ ဢမ်ႇႁူႉၶႃႈ။ မွၵ်ႈ 2 မူင်း 3 မူင်းၵၢင်ၼႂ်ၼႆႉ လူမ်းၼၢဝ်ၶိုၼ်ႈ ႁႄႉၵေႃႈ ၼိူဝ်ႉလိူတ်ႇၼိူဝ်ႉမႆႈ ၼိူဝ်ႉလိူတ်ႇၼိူဝ်ႉမႆႈ တၢင်းၼႂ်းသမ်ႉၵတ်းၸိူင်ႉၼႆဢႃႈ ႁူမ်ႇၽႃႈယူႇၵေႃႈ ဢမ်ႇဢုၼ်ႇၸိူင်ႉၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈၵေႃႈ လႆႈလုၵ်ႉၵိၼ်ယႃႈယႃတင်းၶိုၼ်းႁႅမ်ၵႃႈ မိူဝ်ႈလႅင်းမႃးၵေႃႈ လႆႈၵိၼ်ယႃႈယႃထႅင်ႈတင်းဝၼ်း ၵူၺ်းၵႃႈ ၵၢင်ဝၼ်းတႄႉၵေႃႈ ၼိူဝ်ႉၵေႃႈဢမ်ႇလိူတ်ႇယဝ်ႉၼင်ႇၵဝ်ႇၼႆၶႃႈၼေႃႈ။ လူမ်းၼၢဝ်မႃးၸႂ်ႉၼႆဝႃႈ ၵွပ်ႈသင်ၼႆ ႁိူၼ်းၶမ်းၼႆႉ ပဵၼ် 3-4 ပီ 4-5 ပီယဝ်ႉ မၼ်းၼၢဝ်ႁႂ်ႈပွၵ်ႈ ယွၼ်ႉၼၼ်ၼၼ်ႉၼႃႇၼေႃႈ။ ယွၼ်ႉၼၼ်လႄႈၵေႃႈ ႁဵတ်းႁႂ်ႈမၼ်းၼၢဝ်ႁႂ်ႈဢိတ်းၼႆၶႃႈ ၽီၼၢဝ်မႃးၸႂ်ႉၶႃႈ။ ၵေႃႈ တိုၵ်ႉယဝ်ႉ 2 ဝၼ်းတဵမ်တဵမ် ဢူၺ်း ၸွင်ႇတၼ်းထိုင် 2 ဝၼ်းၼၼ်ႉၼႆတေႃႈ ဝၼ်းတိတ်ႉ ယဝ်ႉၵေႃႈ ဝၼ်းၸၼ် ၸႂ်ႈယဝ်ႉၼေႃႈ လိုဝ်ႈႁိုဝ် 2 ဝၼ်းတဵမ်တဵမ် ယဝ်ႉၵေႃႈ မိူဝ်ႈၼႆႉတႄႉ ဢမ်ႇတၼ်းလိုဝ်ႈဢဝ်ၶႃႈ။ မိူဝ်ႈၼႆႉ လႆႈၵႂႃႇတူၼ်ႈတီး ၵႂႃႇတူၼ်ႈတီးႁေလႄႈ ၵႂႃႇႁႃသိုဝ်ႉသိူဝ်ႈဢုၼ်ႇ သိူဝ်ႈၼႃ ပုၼ်ႈတႃႇၼွင်ႉၼွင်ႉ တီႈႁူင်းႁဵၼ်းပရႁိတ ၼွင်ၽႃ ဝဵင်းၶူဝ်ၶမ်းႁဝ်းၶႃႈၼႆၶႃႈၼေႃႈ။ တႃႇ 60 ၽိုၼ်ၶႃႈယူႇၼေႃႈ။ သိုဝ်ႉႁေၵေႃႈ တေမိူဝ်းတွၼ်ႈၼွင်ႉၼွင်ႉၶဝ် တေမိူဝ်းႁႂ်ႈၶဝ်ၼုင်ႈၵမ်းၵေႃႉ ၵမ်းၵေႃႉ ၵမ်းၵေႃႉ ယဝ်ႉၵေႃႈ ႁဝ်းတေပွတ်ႉၶႅပ်းႁၢင်ႈၵိုၵ်းသိူဝ်ႈၼႃမႂ်ႇၼႆၶႃႈၼႃႇ။ ၼႆၵေႃႈ ယိၼ်းၸူမ်းၶွပ်ႈၸႂ်ထိုင်ၸဝ်ႈတႃႇၼႁဝ်းၶႃႈ ၵူႈတီႈၵူႈတၢင်း ၸဵမ်ဢၼ် မိူင်းတႆး မိူင်းထႆး မိူင်းၶႄႇၼႆၶႃႈၼေႃႈ တီႈလႆႈၸွႆႈထႅမ်မႃး ၵူႈၵေႃႉၵူႈၵူၼ်း ၵေႃႉဢိတ်းၵေႃႉဢွတ်း ငိုၼ်းဢၼ်ၸွႆႈထႅမ်မႃး ႁဝ်းတေဢဝ်သၢင်ႈႁွင်ႈၼမ်ႉၼႆၶႃႈၼေႃႈ တႃႇ 30 သႅၼ်ပၢႆ ယဝ်ႉၵေႃႈ တီႈလိူဝ်ၼၼ်ႉၵေႃႈ သိုဝ်ႉၶူဝ်းသိူဝ်ႈၼႃပၼ်ၼွင်ႉၼွင်ႉၶဝ် ယဝ်ႉၵေႃႈ ႁဝ်းတေသိုဝ်ႉ ၶဝ်ႈမုၼ်း ၶဝ်ႈမုၼ်းၼႆႉ ႁဝ်းဢၢၼ်းဝႆႉဝႃႈ ၼိုင်ႈၵေႃႉၼႆႉ ႁႂ်ႈလႆႈမွၵ်ႈထူင်ၶႃႈၼႃႇ လႄႈ ထွမ်ႇဝႃႈတႄႉ ၵေႃႈတေမိူဝ်းတွၼ်ႈၼွင်ႉၼွင်ႉၶဝ် ႁႂ်ႈၼွင်ႉၼွင်ႉၶဝ် မီးတၢင်းသိူဝ်းၸႂ်ၼႆၶႃႈၼေႃႈ။ ဝူၼ်ႉဝႃႈ လႅပ်ႈတေလႆႈၵႂႃႇဝၼ်းဢွၵ်ႇဝႃႇႁိုဝ် ဢမ်ႇၸႂ်ႈၵေႃႈ ဝၼ်းၽိတ်ႈႁိုဝ်ၼႆၵေႃႈ ပႆႇၸၢင်ႈလၢမ်းလႆႈၶႃႈၼႃႇ 2 ဝၼ်းၼႆႉၶႃႈ တေမီးတီႈၶူဝ်ၶမ်း ပေႃးဝႃႈဝၼ်းဢွၵ်ႇဝႃႇမႃးတႄႉၵေႃႈ ၵၢင်ၼႂ်မႃး ၸွမ်းၼင်ႇဢၼ်ထုင်ႉတႆးႁဝ်းမီး ပိူၼ်ႈတေဢွၼ်ၵၼ်လုၵ်ႉတၢင်ႇၶဵင်ႇတၢင်ႇပုတ်ႈၼၼ်ႉၶႃႈၼေႃႈ။ ၵေႃႈၶႃႈဝူၼ်ႉဝႃႈ ပေႃးဝႃႈၶႃႈတိုၼ်ႇၶိုတ်း ဢူဝ်ႈ ႁဵတ်းႁိုဝ်ၵေႃႈ တေၵႃႈလႆႈတိုၼ်ႇၼေႃႈ၊ ပေႃးဢမ်ႇတိုၼ်ႇၼႆ ပေႃႈတင်းမႄႈၼႆႉ တေႁွင်ႉသႅၼ်ႁႂ်ႈပိူၼ်ႈငိၼ်း မွၵ်ႈၵႃႈ ၵဝ်ႈႁိူၼ်း 10 ႁိူၼ်းၼႆႉ ၸိူင်ႉၼၼ်။ ယွၼ်ႉၼၼ်လႄႈၵေႃႈ တေၵႃႈလႆႈတိုၼ်ႇ။ ပေႃးတိုၼ်ႇမႃးၵေႃႈ လုၵ်ႉမႃး ၶႃႈတေဢမ်ႇတိုၼ်ႇၵေႃႉလဵဝ်ၼႃႇ၊ ၶႃႈတေပူၵ်းပီႈၼွင်ႉၶဝ်ၸွမ်း ၽႂ်ၶႂ်ႈႁၼ် ၽႂ်ၶႂ်ႈတူၺ်း ဝႃႈပိူၼ်ႈတၢင်ႇၶဵင်ႇတၢင်ႇပုတ်ႈမိူင်းႁဝ်းမိူၼ်ႁိုဝ်ၼႆၵေႃႈ လုၵ်ႉမႃးတူၺ်းၸွမ်းၵၼ်ၶႃႈၼေႃႈ၊ မႃးဝႆႈၸွမ်းၵၼ်။ ပေႃးၶႃႈဝႆႈၵေႃႉလဵဝ်ၼႆ ၶႃႈဝူၼ်ႉဝႃႈ ၶႃႈတေငဝ်လပ်းငဝ်ၼွၼ်း၊ ပေႃးမီးပီႈၼွင်ႉၶဝ်ႁဵတ်းၵေႃႉၵေႃႈ ယူႇတေဢမ်ႇငဝ်လပ်းငဝ်ၼွၼ်းၼႆၼႃႇ။ ဝၼ်းလိူၼ် 11 မူၼ်း ယဝ်ႉၵေႃႈ ႁဝ်းတေၵႂႃႇတွၼ်ႈသိူဝ်ႈၼႃၼွင်ႉၼွင်ႉႁဝ်းၶဝ် တီႈႁူင်းႁဵၼ်းပရႁိတ ယဝ်ႉၵေႃႈ ႁဝ်းတေၵႂႃႇပေႃႉၶႅပ်းႁၢင်ႈတူၺ်းဝႃႈ ႁွင်ႈၼမ်ႉဢၼ်သင်ႇႁဵတ်းဝႆႉၼၼ်ႉ ပဵၼ်ႁိုဝ်ၽွင်ႈယဝ်ႉၼႆၶႃႈၼေႃႈ။ တေယူႇၸွမ်းၵၼ်တင်းႁိုင်ၵမ်းလဵဝ်ၶႃႈ။ ဢူဝ်ႇၶေႇ ၵမ်းၼႆႉၵေႃႈ မႃးႁူပ်ႉထူပ်းၵၼ်ယဝ်ႉၼႆ ဢုပ်ႇဢူဝ်းတွင်ႈတၵ်ႉၵၼ်ယဝ်ႉတူဝ်ႈလီငၢမ်း ယဝ်ႉၵေႃႈ ႁဝ်းဢွၼ်ၵၼ်မႃးထွမ်ႇတူၺ်းသဵင်ၵႂၢမ်းဝၢၼ် ဢၼ်ၶႃႈႁဝ်းလိူၵ်ႈမႃးပၼ်ၶႃႈၼႃႇ။ ၵႂၢမ်းဢၼ်မီးၸိုဝ်ႈဝႃႈ ၵူၼ်းၸႂ်ၼမ်ၼႆၶႃႈဝႃႈ။ ပဵၼ်ၵႂၢမ်းပီႈၼၢင်းဢေးလႃႉႁိုဝ် ပႃႈၼၢင်းၼၢင်းႁိုဝ် ႁွင်ႉဝႆႉတႄႉၵေႃႈ ဢမ်ႇတွင်းဢဝ်ၶႃႈၼႃႇ။ ထွမ်ႇတူၺ်းဢဝ်ၸွမ်းၵၼ်ၶႃႈ။ ၵူၼ်းၸႂ်ၼမ်ၼႆၶႃႈ။ ၽႂ်ၸႂ်ၼမ်ၵေႃႈ ႁပ်ႉဢဝ်။ ဢူဝ်ႇၶေႇၶႃႈ သဵင်ၵေႃႈ မၼ်းမီးၸိုဝ်ႈဝႃႈ ၵူၼ်းၸႂ်ၼမ်ၼႆၶႃႈၼေႃႈ။ ဢမ်ႇလႆႈႁွင်ႉႁိုင်ဢဝ်ၵေႃႈ မိူၼ်ႁၢင်ႈႁွင်ႉပွၵ်ႈၵႂၢင်ႈဢဝ်ၶႃႈ။ ၼိူဝ်ႉၵႂၢမ်းၵေႃႈ ပေႃးၶႂ်ႈလိုမ်းဢဝ်ၼၼ်ႉၶႃႈၼေႃႈ။ ပဵၼ်ပီယဝ်ႉ ၵမ်းလဵဝ် တီႈဢၼ်ဢမ်ႇလႆႈၵႂႃႇပွႆး ဢမ်ႇလႆႈၵႂႃႇႁွင်ႉၵႂၢမ်း ဢမ်ႇလႆႈၵႂႃႇတဵၼ်ႈၵႂႃႇၵႃႈတင်းလၢႆ ယွၼ်ႉၼၼ်လႄႈ ႁိုဝ်ဢမ်ႇတႅၵ်ႇ ပေႃးႁိုဝ်ဢမ်ႇတႅၵ်ႇၼႆၵေႃႈ ၼၢဝ်။ ဢူဝ်ႇၶေႇၶႃႈ ၸင်ႇဝႃႈႁိုဝ်ၶႃႈၼေႃႈ ၵူၼ်းၼႆႉၵေႃႈ မႂ်ႇသုင်ၶႃႈ ၵေႃႈတွင်ႈတၵ်ႉၵၼ်ၶဝ်ႈမႃး တင်းၼမ်တင်းလၢႆၼႆၶႃႈၼေႃႈ။ မႂ်ႇသုင်ပီႈပီႈၼွင်ႉၼွင်ႉၶႃႈ ၵူႈတီႈၵူႈတၢင်းၶႃႈ ၸဵမ်ဢၼ်မိူင်းတႆး မိူင်းမၢၼ်ႈ မိူင်းၶႄႇ မိူင်းထႆး မိူင်းၵလႃးၼႆၶႃႈၼေႃႈ။ ယဝ်ႉၵေႃႈမီးတင်းမိူင်းလႂ်ထႅင်ႈၶႃႈ ၵမ်ႈပူၼ်ႉၼႆႉ မိူၼ်ႁဝ်းမီး ထႆႇဝၼ်းၼႆႉ ထႆႇဝၼ်းၼႆႉၶႃႈဝႃႈ ပီႈၼွင်ႉတႆးႁဝ်းၶႃႈၵေႃႈ ယူႇတၢင်းမိူင်းၶႄႇႁေၵေႃႈ တွင်ႈတၵ်ႉၵၼ်ၶဝ်ႈမႃးၵေႃႈမီးၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼႆၶႃႈ တီႈတွင်ႈတၵ်ႉၵၼ်မႃး ၵူႈတီႈၵူႈတၢင်းၼႆၶႃႈၼေႃႈ။ ၵမ်းၼႆႉ မိူဝ်ႈၼႆႉ ႁူဝ်ၶေႃႈဢပုမ်ႇႁဝ်းၶႃႈ မီးၸိုဝ်ႈဝႃႈ ၶုၼ်ၽီလႄႈတင်းၵူၼ်းႁေႃႈလေႃႉၼႆၶႃႈၼေႃႈ။ ၶုၼ်ၽီလႄႈတင်းၵူၼ်းႁေႃႈလေႃႉၼႆႉ ဢၼ်တေဢဝ်မႃးၶႆႈၼႄၼႆႉၵေႃႈ ဢဝ်မႃးတီႈၼႂ်းပပ်ႉဢပုမ်ႇ ဢီႇသူပ်ႉမိူၼ်ၵၼ်ၼႆၶႃႈဢေႃႈ။ ဢီႇသူပ်ႉၼႆၶႃႈၼေႃႈ ထႆးႁွင်ႉဝႃႈ ပပ်ႉၵဝ်ႇၵဝ်ႇ ဢၼ်ၶႃႈလႆႈၶူဝ်းတွၼ်ႈမႃးၼႆၶႃႈၼႃႇ။ တေမႃးဢၢၼ်ႇၼႄ ပီႈၼွင်ႉၽူႈငိၼ်းထွမ်ႇႁဝ်းၶဝ်ၼႆၶႃႈ။ ပဵၼ်ဢပုမ်ႇပွတ်းဢွၼ်ႇ ၵူၺ်းၵႃႈဝႃႈ မၼ်းသွၼ်ၸႂ်ႁဝ်းၶႃႈလႆႈတင်းၼမ်ၵမ်းလဵဝ်ၶႃႈ ဢဝ်ပေႃးမေႃဢဝ်ၼႆၶႃႈၼေႃႈ။ ယဝ်ႉၵေႃႈ ပိူၼ်ႈဝႃႈ ၶူးသွၼ်ၼႆႉ မၼ်းတေမီး ၶူးသွၼ်ဢၼ်ႁဵတ်းၼႄႁဝ်းၵေႃႈမီး၊ ၶူးသွၼ်ဢၼ်လၢတ်ႈၼႄႁဝ်းၵေႃႈမီး၊ ဢၼ်သွၼ်ပၼ်ႁဝ်း ၸႅင်ႈၸႅင်ႈလႅင်းလႅင်းၵေႃႈမီးၼၼ်ႉၶႃႈၼေႃႈ။ ယဝ်ႉၵေႃႈ ဢၼ်လၢတ်ႈႁႂ်ႈႁဝ်းလႆႈငိၼ်းလၢႆလၢႆ ဢမ်ႇႁၼ်တူဝ် ၸိူင်ႉၼႆၵေႃႈတေမီးၼႆၶႃႈဝႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႂ်းဢပုမ်ႇဢွၼ်ႇႁူဝ်ၼႆႉၶႃႈ ဢၢၼ်ႇဢဝ်ႁႂ်ႈၶႃႈဝႃႈ မၼ်းသွၼ်လႆႈတင်းၼမ်ၼႆၶႃႈၼႃႇ။ ၵွပ်ႈၼၼ်လႄႈ တေဢဝ်မႃးၽၢၵ်ႇထိုင်ပီႈၼွင်ႉၶဝ်ၼႆၶႃႈဢေႃႈ။ လၢတ်ႈဝႃႈ ၵႃႈၵမ်ႈၼၢဝ်ႁိုင်လႃႈၼႆႉ ၼၢဝ်ၶိုၼ်းငႄႈပေႃး ႁိုင်ၶမ်ႈၼၢဝ် ၼၢဝ်လႆႈႁိုင်။ ယဝ်ႉၵေႃႈ ဢၼ်ႁဝ်းၶႃႈဢမ်ႇလိုမ်းလႆႈၼႆႉၶႃႈၼႃႇ ပဵၼ်ယႃႈၶႃႈ ယႃႈၵႄႈလႅတ်ႉ ဝူင်းဝၼ်း ဝဵင်းတူၼ်ႈတီးႁဝ်းၶႃႈၼႆႉၶႃႈၼေႃႈ ဢၼ်လႆႈၵမ်ႉၸွႆႈထႅမ်မႃး ပုၼ်ႈတႃႇငိုၼ်းတွင်း ၵႃႈဢိၼ်ႇထႃႇၼႅတ်ႉၼႆႉၶႃႈၼေႃႈ တေမႃးတူင်ႉတၵ်ႉၸွမ်း ပီႈၼွင်ႉၽူႈယိၼ်းထွမ်ႇ ၽူႈပၼ်ႁႅင်းႁဝ်းၶဝ်ၼႆႉၶႃႈဢေႃႈ။ ၶွပ်ႈၸႂ်ထိုင် တိုၵ်ႉယႃႈဝူင်းဝၼ်း ယႃႈၵႄႈလႅတ်ႉ ဝဵင်းတူၼ်ႈတီးႁဝ်းၶႃႈ ယႂ်ႇယႂ်ႇၼမ်ၼမ်ၼႆႉၶႃႈ။ မိူဝ်ႈလဵဝ် တၢင်းဝူင်းဝၼ်းႁဝ်းၶႃႈ ႁဵတ်းဢွၵ်ႇမႃးပဵၼ်ထူင်ၸိူင်ႉၼႆၶႃႈၼႃႇ ၶွပ်ႈၶႅပ်ႈ ၶွပ်ႈၶႅပ်ႈၸိူင်ႉၼႆၶႃႈ။ ပေႃးဢမ်ႇႁူႉမႃး ၵူဝ်တေဝႃႈ ဢမ်ႇၸႂ်ႈယႃႈတႆးႁဝ်းယူႇၼႆ ပဵၼ်ယႃႈၵႄႈလႅတ်ႉၼႆၶႃႈၼေႃႈ။ ယႃႈၵႄႈလႅတ်ႉဝူင်းဝၼ်း ဢမ်ႇၼၼ်ၵေႃႈ မိူဝ်ႈႁဝ်းလဵင်ႉလဵင်ႉၼႆႉ ႁဝ်းတေႁွင်ႉၵၼ်ဝႃႈ ယႃႈသိူဝ်ဝၢႆႇၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၵူႈပွၵ်ႈၼႆႉ ပိူၼ်ႈႁဵတ်းဢွၵ်ႇမႃးပဵၼ်ထူင်ၸေႈၸိူင်ႉၼႆ မိူဝ်ႈလဵဝ်ၼႆႉ လုၵ်ႉတီႈထူင်ၸေႈၸိူင်ႉၼႆႁေလႄႈ ပေႃးဝၢႆးၼႆႉမႃးတႄႉ ထူင်ၸေႈၼႆႉ တေဢမ်ႇႁဵတ်းဢွၵ်ႇယဝ်ႉၼႆၶႃႈဝႃႈ ယွၼ်ႉပိူဝ်ႈဝႃႈ မၼ်းယၢမ်းၾူၼ်ငၢႆႈၼၼ်ႉၶႃႈၼေႃႈ မၼ်းယၢမ်းႁေ မၼ်းၸၢင်ႈသိၵ်ႇၸၢင်ႈလႅဝ်ၼႆၶႃႈဝႃႈ။ ယဝ်ႉၵမ်းၼႆႉၵေႃႈ ႁဵတ်းဢွၵ်ႇမႃးပဵၼ်ထူင်ၸေႈၸိူင်ႉၼႆ တၢင်းၼႂ်းမၼ်း တၢင်းၼႃႈမၼ်း ပဵင်းၵၼ်ၵူၺ်းၶႃႈၼႃႇ။ ယႃႇပေဝူၼ်ႉဝႃႈ ထူင်ၸေႈၼႆႉ မိူၼ်ႁၢင်ႈမၼ်းလဵၵ်ႉမႃးလိူဝ်ဢိတ်းၼႆ တၢင်းၼွၵ်ႈမၼ်းၵေႃႈလဵၵ်ႉၶႃႈ တၢင်းၼႂ်းမၼ်းၼႆႉ ပိူၼ်ႈၸၢင်ႈၼမ်ႉၼၵ်းဢဝ်ပဵင်းၵၼ်ၼႆၶႃႈဢေႃႈ။ ယဝ်ႉၵေႃႈ ၼမ်ႉၵတ်ႉယႃႈယႃၵေႃႈ ယင်းမိူၼ်ၵဝ်ႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၵႄႈလႆႈဢီႈသင်လၢႆလၢႆလႃႇၼႆၸိုင် ၵိၼ်ၽိတ်း ယဝ်ႉၵေႃႈ မိူၼ်ၸိူင်ႉၼင်ႇဝႃႈ ဢႃႇႁႃႇရ ဢၼ်ႁဝ်းၵိၼ်ၵႂႃႇၼႆႉ မၼ်းဢမ်ႇလႅဝ်ဢမ်ႇယွႆႈႁေလႄႈ ႁဵတ်းႁႂ်ႈ တွင်ႉၵႂ်ႈတွင်ႉပွင်းယူႇယၢပ်ႇၼၼ်ႉၶႃႈၼေႃႈ၊ တွင်ႉသတ်းတွင်ႉယိုင်ႈ လူမ်းသေႇလူမ်းတမ်ၼႆၶႃႈၼႃႇ၊ တွင်ႉၵႅၼ်ႇတွင်ႉၶူၼ်ႉ ၶႂ်ႈတူၼ်ႈၶႂ်ႈႁၢၵ်ႈ ႁူမ်ႈပႃးထႅင်ႈ ၶီႈႁၢၵ်ႈသွင်ႁူၼ် ၸိူဝ်းၼႆႉၶႃႈၼႃႇ။ ယူတ်းယႃလႆႈသဵင်ႈသဵင်ႈၵမ်းလဵဝ်ၼႆၶႃႈဢေႃႈ။ ယဝ်ႉၵေႃႈ ၵႄႈလႆႈလႅတ်းၽႂ်းၼႃႇ ဢႃႇလႃႇလႄႈ ၸင်ႇႁွင်ႉဝႃႈ ယႃၵႄႈလႅတ်းၼႆၶႃႈၼႃႇ။ ဢမ်ႇၸႂ်ႈဝႃႈ ၵႄႈပႅတ်ႈတၢင်းလႅတ်းၶႃႈ၊ ၵႄႈလႅတ်းၽႂ်းၼႆၶႃႈဢေႃႈ။ ဢေႃႈၶႃႈ ၽၢၵ်ႇထိုင်ပီႈၼွင်ႉၶဝ်တင်းသဵင်ႈၼႆၶႃႈၼေႃႈ၊ ပၼ်ႁႅင်းယႃတႆးႁဝ်းၶႃႈ ယႃၵႄႈလႅတ်း ဝူင်းဝၼ်း ဝဵင်းတူၼ်ႈတီးၼႆၶႃႈ။ သင်ဝႃႈ ၶႂ်ႈၵပ်းသိုပ်ႇပုၼ်ႈတႃႇတေဢဝ်ၵႃႉၶၢႆ ဢမ်ႇၸႂ်ႈၵေႃႈ တေဢဝ်ၵႂႃႇလူႇၵႂႃႇတၢၼ်းၼႆၶႃႈၼေႃႈ၊ ၵပ်းသိုပ်ႇလႆႈတီႈ 081 200 313 ၶႃႈ၊ 081 200 313 ၼႆၶႃႈ။ ဢေႃႈ ၽၢၵ်ႇထိုင်ပီႈၼွင်ႉၶဝ်တင်းသဵင်ႈၶႃႈၼေႃႈ။ ၵမ်းၼႆႉ ယိၼ်းၸူမ်းၶွပ်ႈၸႂ် ၸဝ်ႈတႃႇၼႁဝ်းၶႃႈ ယဝ်ႉတူဝ်ႈလီငၢမ်းၼႆၵေႃႈ မႃးထွမ်ႇဢပုမ်ႇယဝ်ႉၶႃႈၼေႃႈ။ ၵူႈလႆႈၼွၼ်းလိုၵ်ႉၶႃႈ။ မႃးထွမ်ႇတူၺ်းဢပုမ်ႇ ဢၼ်မီးၸိုဝ်ႈဝႃႈ ၶုၼ်ၽီလႄႈတင်း ၵူၼ်းႁေႃႈလေႃႉၼႆၶႃႈၼေႃႈ။ မိူဝ်ႈၵွၼ်ႇၵွၼ်ႇၼႆၶႃႈဝႃႈ မီးၽူႈၸၢႆးၵေႃႉၼိုင်ႈ မၼ်းႁေႃႈလေႃႉဝူဝ်းမၼ်းသေလႄႈ ၵႂႃႇၼႂ်းထိူၼ်ႇၼၼ်ႉၶႃႈၼေႃႈ။ ႁေႃႈလေႃႉဝူဝ်းမၼ်းသေလႄႈ ၵႂႃႇၼႂ်းထိူၼ်ႇ ၵမ်းၼႆႉသမ်ႉ ဝႃႈလႃႈၵေႃႈ တေပဵၼ်ၶၢဝ်းၾူၼ်ႁိုဝ်ၵေႃႈ ဢမ်ႇႁူႉၶႃႈၼႃႇ။ မၢၵ်ႇလေႃႉမၼ်းၼႆႉသမ်ႉ ၵႂႃႇလူမ်ႇဢုင်ၼႆၶႃႈဝႃႈၼႆ။ ၽိူဝ်ႇထိုင်ဝႃႈ မၢၵ်ႇလေႃႉမၼ်းၵႂႃႇလူမ်ႇဢုင် ဢုင်ၼၼ်ႉ သမ်ႉလႅပ်ႈတေလိုၵ်ႉဝႆႉဢိတ်းၼိုင်ႈလႄႈ မၼ်းဢမ်ႇဢွၵ်ႇလႆႈၼႆၶႃႈဝႃႈ။ မၼ်းႁႅမ်ဝူဝ်းမၼ်း ႁဵတ်းႁိုဝ်ၵေႃႈ လေႃႉမၼ်းၼႆႉ ဢမ်ႇၵႂႃႇတၢင်းၼႃႈလႆႈလႃးလႃးၼႆၶႃႈဝႃႈ။ သမ်ႉၵမ်းၼႆႉ ပဵၼ်ၽွင်းႁူဝ်ၶမ်ႈၼၼ်ႉၶႃႈၼေႃႈ၊ ၵၢင်ဝၼ်းၵေႃႈ လပ်းသိင်ႇၸွမ်းႁွမ်ႉမႃး လေႃႉမၼ်းၵေႃႈ ဢမ်ႇပႆႇဢွၵ်ႇဢုင်လႆႈၼၼ်ႉၶႃႈၼႃႇ။ မၼ်းၸၢင်ႈႁဵတ်းႁိုဝ်ႁဵဝ်လႄႈ မၼ်းၵေႃႈလူင်းလေႃႉမႃး ႁႂ်ႈမၼ်းၼင်ႈဝႆႈ ၶုၼ်ၽီၶုၼ်သၢင်ၼၼ်ႉၶႃႈၼေႃႈ ဝႃႈ ႁႂ်ႈမႃး ၶုၼ်ၽီၶုၼ်သၢင် ၶုၼ်ပႂ်ႉထိူၼ်ႇပႂ်ႉၶိူဝ်းၶဝ်ဝႃႈ ႁႂ်ႈမႃးၸွႆႈထႅမ်ပၼ်ၶႃႈ ဢဝ်လေႃႉၼႆႉဢွၵ်ႇပၼ်ဢိတ်းၼိုင်ႈဝႃႈ။ ဝႃႈၸိူင်ႉၼၼ်ဝႃႈ ၵေႃႈလႆႈ လိူၵ်ႈလိူၵ်ႈၵၢမ်ႇလီလႃႈ မီးၶုၼ်ၽီၸႂ်လီပႃးၼိုင်ႈ ဢွၵ်ႇမႃးၼႄႁၢင်ႈၼႄတူဝ်သေလႄႈ မႃးဝႃႈႁင်းမၼ်းဝႃႈ ဝႃႈ ၸၢႆးႁေႃႈလေႃႉ ဝႃႈ ၸၢႆးၵူၼ်းၸဝ်ႈလေႃႉ ဝႃႈ ၸၢႆးတေၸုၵ်းၵူႈႁဵတ်းၼၼ်ႁဵတ်းသင်လႃႇ ၼၼ်ႉၼႃႇၼေႃႈ။ ၵေႃႈ ၵႂႃႇလႄႈဝႃႈ ၵႂႃႇဢဝ်ႁူဝ်ဝႃႈၸဝ်ႈႁေလႄႈ ၵႂႃႇဝႅၵ်ႇၸွႆးလႄႈ ၵႂႃႇဢီးၸွႆးလႄႈ ၼၼ်ႉၼႃႇၼေႃႈ။ ၵႂႃႇယွင်ႈၸွႆးလေႃႈ ၼႆၶႃႈဝႃႈၼႃႇ။ ၵႂႃႇဝႃႈၸိူင်ႉၼႆႁင်းမၼ်း ၼႆၶႃႈဝႃႈ။ ပေႃးႁဵတ်းၸိူင်ႉၼၼ်ၼႆ ပေႃးဝႃႈၸဝ်ႈယွင်ႈႁဵတ်းၼၼ်ႁေလႄႈ ဢဝ်ၶွၼ်ႉၼႆႉၽတ်ႉဝူဝ်းၸဝ်ႈၵဝ်ႇၼၼ်ႉၼႃႇၼေႃႈ၊ ဢဝ်ၶွၼ်ႉၼႆႉၽတ်ႉဝူဝ်းတူဝ်ၸဝ်ႈၵဝ်ႇၼႆၸိုင်ဝႃႈ ဝူဝ်းၵေႃႈတေၸိူၼ်ႇတၢင်းၼိုင်ႈ၊ တူဝ်ၸဝ်ႈၵဝ်ႇၵေႃႈသမ်ႉၸွႆႈယွင်ႈမၢၵ်ႇမၼ်းတၢင်းၼိုင်ႈၼႆ ဢမ်ႇႁိုင်ဢမ်ႇၼၢၼ်း မၢၵ်ႇလေႃႉဢၼ်လူမ်ႇဢုင်ယူႇၼၼ်ႉၵေႃႈ တေဢွၵ်ႇမႃးလႆႈငၢႆႈငၢႆႈလူမ်လူမ်ႁေလႄႈ တေပူၼ်ႉၵႂႃႇလႆႈ ၼႆၶႃႈဝႃႈၼႃႇ။ ၸင်ႇတေမိူဝ်းႁိူၼ်းလႆႈ ၼႆၶႃႈဝႃႈ။ ဝႃႈၸိူင်ႉၼႆႁင်းမၼ်းဝႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ သူတေမႃးၼင်ႈဝႆႈၶုၼ်ၽီၶုၼ်သၢင်ယူႇၸိူင်ႉၼႆ ၸဝ်ႈထိူၼ်ႇၸဝ်ႈၶိူဝ်းယူႇၸိူင်ႉၼႆၼႆၸိုင်ဝႃႈ ၸဝ်ႈထိူၼ်ႇၸဝ်ႈၶိူဝ်းၶဝ် ပိူၼ်ႈၵေႃႈဢမ်ႇမႃးၸွႆႈသင်သူလႆႈၼၼ်ႉၼႃႇၼေႃႈ။ ဢၼ်တေၸွႆႈတူဝ်သူလႆႈယၢမ်းလဵဝ်ၼႆႉ ပဵၼ်တူဝ်သူ ၼႆၶႃႈဝႃႈ။ ၽီလီၽီငၢမ်းပႃးၼိုင်ႈတူၼ်ၼိုင်ႈ ဢွၵ်ႇမႃးၼႄႁၢင်ႈၼႄတူဝ်ႁေလႄႈ လၢတ်ႈၼႄပၼ်မၼ်းၸိူင်ႉၼင်ႇၼႆ ၼႆၶႃႈဝႃႈ။ ၽိူဝ်ႇႁဵတ်းၸိူင်ႉၼႆၼႆ မၼ်းၸၢႆးၵေႃႈၸင်ႇၼႅတ်ႈၵႂႃႇ ပတ်ႉၶႅပ်းလႅၼ်းၶႃၼႆႉၶႃႈ၊ ပတ်ႉၶႅပ်းလႅၼ်းၶႃ ယဝ်ႉၵေႃႈၼႅတ်ႈၵႂႃႇ ဢီးမၢၵ်ႇလေႃႉၸွႆႈၼၼ်ႉၶႃႈၼေႃႈ၊ မိူၼ်ႁၢင်ႈၶႃႈႁၼ်ၼႂ်းတႃၶႃႈၼၼ်ႉၼႃႇ၊ ပတ်ႉတီႈပတ်ႉဝႃႈ ဢီးၸွႆႈ ၶုၵ်းၸႂ်လႆႈမိူၼ်ၵၼ်ၼေႃႈ၊ ၶုၵ်းၸႂ်လႆႈလေႃႉ ၵူၺ်းၵႃႈၶႃႈသမ်ႉဢီးလူဝူဝ်း ၶႃႈၶႂ်ႈၶီႇလေႃႉ ၵူၺ်းၵႃႈလေႃႉၼႆႉ ႁႂ်ႈပဵၼ်လေႃႉၸၢၵ်ႈၸွင်ႇလႄႈဢႃႈ။ ၶီႇလေႃႉ လေႃႉပဵၼ်ၼႆ ပဵၼ်လေႃႉၸၢၵ်ႈဢႃႈ သႅၼ်မီးၼေႃႈ။ ၶီႇၵႃးဢဝ်လေႃႉၼႆႉ။ ၵေႃႈဝႃႈ ပေႃးႁဝ်းၵႂႃႇၶီႇလေႃႉၼႆ ပႃႇသလိူဝ်ဝႃႈ မႆႉဢၼ်တီႈ မႆႉဢၼ်ဢဝ်မႃးႁဵတ်းလေႃႉၼၼ်ႉ ဝူဝ်းလႆႈလၢၵ်ႈၵေႃႈ ပေႃးၼၵ်းၼႃႇ ၵမ်းၼႆႉ ၵူၼ်းၵေႃႈမႃးၶီႇထႅင်ႈ မႃးတၢင်ႇၶူဝ်းထႅင်ႈ တၢင်ႇၶဝ်ႈပိူၵ်ႇ တၢင်ႇၶဝ်ႈသၢၼ် တၢင်ႇၵုၼ်ႇၵႃႉ တၢင်းၶၢႆ တၢင်ႇဢီႈသင်ဢီႈသင်ၵေႃႈ ဢမ်ႇႁူႉ ပေႃးတဵမ်ပိုၵ်းပိုၵ်း။ မၢင်လမ်းၼႆႉ သမ်ႉပႆႇသႂ်ႇပွင်းမၼ်းထႅင်ႈ ႁႂ်ႈသတ်းသႂ်ႇ တၢင်းၵူၼ်ႈပွင်းမၼ်းၼႆႉ ႁႂ်ႈမိူၼ်ၸိူင်ႉဝႃႈ ဢဝ်ၶႅင်ႇသၢၼ်ပိၵ်ႉႁႄႉဝႆႉ ဢဝ်တွၵ်ႇမတ်ႉၶၢတ်ႈပိၵ်ႉလူမ်လူမ် ဢၼ်ၼႆႉၵေႃႈ ၵႃႈမီးၵႃႈပဵၼ်ၶူဝ်းၼႆႉ တွတ်ႇသႂ်ႇ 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 သမ်ႉပေႃးတဵမ်သတ်းတိၵ်းလူင်ဝႆႉၸိူင်ႉၼႆဢႃႈ ဢီးလူဝူဝ်း။ ၵေႃႈၶႂ်ႈၶီႇလေႃႉၵူၺ်းၵႃႈ ဢမ်ႇၶႂ်ႈၶီႇလေႃႉဝူဝ်း တေၶီႇလေႃႉႁၢင်ႈလီလႃႇ တေၶီႇလေႃႉမႃႉၵေႃႈ ဢီးလူမႃႉ ဢမ်ႇၸၢင်ႈႁဵတ်းထိုင်ဢႃႈၼေႃႈ။ ၵေႃႈ ဢပုမ်ႇမၢၼ်ႇႁူဝ်ၼႆႉၵေႃႈ ဝႃႈၸိူင်ႉၼၼ် ၽိူဝ်ႇဝႃႈ ၶုၼ်ၽီဢွၵ်ႇမႃးလၢတ်ႈတီႈၶိင်းႁေႃလေႃႉ ပီႈၸၢႆးႁေႃလေႃႉၼႆႉ ၸိူင်ႉၼၼ်ယဝ်ႉၼႆၵေႃႈ ၸၢႆးႁေႃလေႃႉၵေႃႈ မၼ်းၵေႃႈတေၵႂႃႇၶတ်းၸႂ် ၸိူၼ်ႇၸွႆႈဝူဝ်းမၼ်း ႁေၵေႃႈ လေႃႉမၼ်းၵေႃႈတေဢွၵ်ႇပူၼ်ႉဢုင်ၼၼ်ႉႁေလႄႈ မၼ်းၸၢႆးၵေႃႈတေလႆႈၶီႇလေႃႉ ပွၵ်ႈမိူဝ်းၽႅဝ်ႁိူၼ်း လီလီငၢမ်းငၢမ်းၼၼ်ႉၼႃႇၼေႃႈ။ ပေႃးဝႃႈ မိူၼ်ၼင်ႇၼၼ်ၼေႃႈၶႃႈ ၵူၼ်းႁဝ်းဝႃႈ ႁဝ်းတေယွၼ်းသူးတီႈၽြႃးလၢႆလၢႆၵူၺ်း ဝႃႈႁဝ်းၶႂ်ႈမၢၵ်ႈၶႂ်ႈမီး ၶႂ်ႈပဵၼ်သထေးလူင်ၶႃႈ ၶႂ်ႈမၢၵ်ႈၶႂ်ႈမီး ၶႂ်ႈမီးငိုၼ်းၸႂ်ႉၸၢႆႇ ၶႂ်ႈမီးငိုၼ်းၵိၼ်ငိုၼ်းယႅမ်ႉ ၶႂ်ႈမီးငိုၼ်းလူႇငိုၼ်းတၢၼ်း ၵူၺ်းၵႃႈ ႁဝ်းဢမ်ႇႁဵတ်းၵၢၼ်သင်ၼႆ မၼ်းၵေႃႈဢမ်ႇပဵၼ်မႃးလႆႈၼၼ်ႉၶႃႈၼႃႇၼေႃႈ။ ၵေႃႈယင်းမီးမၢင်ၸိူဝ်း ဢၼ်မႃးယဝ်ႉယွၵ်ႇၶႃႈႁဝ်းဝႃႈ ႁိူၼ်းၶမ်း သူတေႁႃငိုၼ်းၵႂႃႇႁဵတ်းသင်ဢႃႈ ၼမ်တႃႇၼၼ်ႉ ငိုၼ်းသူသႃးမူတ်းယဝ်ႉယူဝ်ႉဝႃႈ ထၢမ်လႆႈတႄႉယဝ်ႉၼၼ်ႉၶႃႈၼႃႇၼေႃႈ။ ဢၼ်ၵူႈဝၼ်းၼႆႉၼႃႇ ႁဝ်းလူဝ်ႇၵိၼ် လူဝ်ႇၸၢႆႇ လူဝ်ႇၼုင်ႈ လူဝ်ႇဝႆ ၵူႈဢၼ် ဢၼ်ၼႆႉပဵၼ်ငိုၼ်းပဵၼ်တွင်းလၢႆလၢႆဢႃႈ။ ပေႃးႁဝ်းဢမ်ႇႁႃ သမ်ႉတေၵႂႃႇဢဝ်ငိုၼ်းတီႈလႂ်မႃးၸႂ်ႉၶႃႈလႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းၸၢႆႇငိုၼ်းၵတ်ႉၼႆၵေႃႈ လူဝ်ႇလႆႈၶတ်းၸႂ်ႁႃငိုၼ်းတိူဝ်းတွၼ်းလိူဝ်ပိူၼ်ႈ မွၵ်ႈသွင်သၢမ်ပုၼ်ႈ။ မိူဝ်ႈလဵဝ်ၼႆႉ ႁႃငိုၼ်းပႆႇၵတ်ႉၶႃႈၼႃႇ တိုၵ်ႉၶတ်းၸႂ်ႁႃၵူၺ်းၶႃႈ။ ယဝ်ႉၵေႃႈ မၢင်ၸိူဝ်းၵေႃႈဝႃႈ ထီႇၵေႃႈသူၶၢႆ ၶူဝ်းတႆးၵေႃႈသူၵႂႃႇၶၢႆဝႃႈ လၢၼ်ႉၵေႃႈသူၶၢႆထႅင်ႈဝႃႈ။ မိူဝ်ႈလဵဝ်ၼႆႉ လၢၼ်ႉၼႆႉဢမ်ႇလႆႈၶၢႆၶႃႈၼႃႇ လၢၼ်ႉၼႆႉ ပိူၼ်ႈႁႂ်ႈၶၢႆသႂ်ႇထူင်ၼႆ မၼ်း လၢၼ်ႉႁဝ်းၼႆႉ မၼ်းသမ်ႉယူႇဝၢၼ်ႈၼွၵ်ႈၼၼ်ႉၼႃႇၼေႃႈ ယူႇဝၢၼ်ႈၼွၵ်ႈ ႁႅမ်ၵႃႈသမ်ႉယူႇၼွၵ်ႈဝၢၼ်ႈထႅင်ႈ ဢၼ်ဝႃႈၼၼ်ႉၼေႃႈ မီးၺႃးလီလီဝႃႈ ၺႃးလၢၼ်ႉႁိူၼ်းၶမ်းလီလီ ပႃႇသလိူဝ် ပႃႇသလိူဝ်ယူႇဝၢၼ်ႈၼွၵ်ႈ သမ်ႉယူႇၼွၵ်ႈဝၢၼ်ႈ ၺႃးလၢၼ်ႉႁိူၼ်းၶမ်းလီလီဝႃႈ။ ၵွပ်ႈၼၼ်လႄႈၵေႃႈ ၽႂ်ၵေႃႈဢမ်ႇမႃးလႄႇ ၽႂ်ၵေႃႈဢမ်ႇမႃးႁႃ ၸူဝ်ႈၶၢဝ်းၼႆႉ လၢၼ်ႉဢမ်ႇလႆႈၶၢႆ ၵေႃႈၽုၺ်ႇၽၵ်းတူဝႆႉယူႇလၢႆလၢႆ ၵေႃႈမိူၼ်တင်းဢမ်ႇၽုၺ်ႇ မိူၼ်ဝႃႈၼၼ်ၼေႃႈၶႃႈ။ ၽုၺ်ႇဝႆႉယူႇၵေႃႈ ၼင်ႇႁိုဝ်ဢမ်ႇမီးၽႂ်ၶဝ်ႈမႃးၼႆယဝ်ႉၶႃႈၼႃႇ။ ဢူၺ်း မီးၸဝ်ႈသြႃႇၶဝ် ၸဝ်ႈၶူးၶဝ် မႃးသႅဝ်း မႃးယဝ်ႉ မႃးယွၵ်ႇဝႃႈ ပေႃးဢမ်ႇၶႂ်ႈၶီႇလေႃႉဝူဝ်း ပေႃးဢီးလူဝူဝ်းၵေႃႈ ၶီႇလေႃႉၵူၼ်းဝႃႈ။ ၶီႇလေႃႉၵူၼ်းၼႃႇ ဝႆႉသေၵွၼ်ႇၶႃႈလႃႈၶႃႈ။ ၶႃႈမုင်ႈမွင်း မီးၵူၼ်းၵေႃႉၼိုင်ႈ မႃးၸေးၶႃႈ ယဝ်ႉၵေႃႈ ၵႂႃႇၶိုၼ်ႈလွႆ ၶၢမ်ႈလွႆ ၵႂႃႇၽၢႆႇပုၼ်ႉလွႆ ၸိူင်ႉၼႆဢႃႈ။ လွႆသဝ်မိူင်းဢႃႈ လွႆတင်းလၢႆလီ ပႆႇႁူႉ ၵေႃႈလႅပ်ႈတေဢမ်ႇမီးၼႃႇ။ ဢေႃႈၶႃႈ คุณภาพไม่ชัดเลย ႁၢင်ႈဢမ်ႇၸႅင်ႈလႅင်းလီၼႆၶႃႈဝႃႈ လၢတ်ႈၶဝ်ႈမႃး။ ဢၼ်ၼႆႉတႄႉ မၼ်းတေပဵၼ်ယွၼ်ႉပိူဝ်ႈ ဢိၼ်ႇထႃႇၼႅတ်ႉမၼ်းလီၶႃႈၼေႃႈ။ ที่ภาพไม่ชัด น่าจะไม่เกี่ยวกับโปรแกรมนะคะ น่าจะเกี่ยวจาก น่าจะเป็นเพราะอินเทอร์เน็ตค่ะ อินเทอร์เน็ตไม่ดี ก็ต้องขออภัยด้วยนะคะ อินเทอร์เน็ตเมียนมาก็คุณภาพเมียนมาก็จะประมาณนี้ละค่ะ ก็เหมือนที่เราว่ากันนะเนาะ ถ้าเป็น Made in China ก็จะไม่ค่อยจะดี Made in Thailand ก็จะดียิ่งขึ้น แต่ถ้าเป็น Made in Myanmar นี่ก็ยิ่งแย่ไปใหญ่เลยนะคะ ၵေႃႈမီးပီႈပီႈၼွင်ႉၼွင်ႉၶဝ်မႃးယွၵ်ႇဝႃႈ တေႃႈလဵဝ်တႄႉ ၶႂ်ႈႁၼ်မၢၵ်ႇလေႃႉၵူၺ်းၵေႃႈ ဢမ်ႇလႆႈႁၼ်ယဝ်ႉၼေႃႈဝႃႈ။ ၵေႃႈၸႂ်ႈဢႃႈ ၸႂ်ႈဢႃႈ မၢၵ်ႇလေႃႉၵေႃႈ ဢမ်ႇႁၼ်ဢႃႈ။ ၵူၺ်းၵႃႈ ၼင်ႇႁၢင်ႈတၢင်းႁဝ်း တၢင်းသူၺ်ႇၺွင်ႇ ၺွင်ႇသူၺ်ႇ တီႈႁဝ်းယူႇတေႃႈလဵဝ်ၼႆႉ ပိူၼ်ႈမီးလေႃႉမႃႉၼႃႇ လေႃႉမႃႉ လေႃႉမႃႉယူႇ။ ၵူၺ်းၵႃႈ ႁဝ်းဢမ်ႇၶႂ်ႈၶီႇဢႃႈ မႃႉၵေႃႈယွမ်းယွမ်းဢႃႈ ဢီးလူပိူၼ်ႈ ႁဝ်းပေႃးၶႂ်ႈပီးလိူဝ်မႃႉၼႆႉ တေၵႂႃႇၶီႇလေႃႉမႃႉၼႆႉ ဢီးလူမႃႉ ဢီးလူၸႂ်မႃႉ တေၵႂႃႇၶီႇလေႃႉဝူဝ်းၵေႃႈ ဢီးလူၸႂ်ဝူဝ်း မိူၼ်ၼင်ႇဝႃႈၼၼ်ႉၼႃႇၶႃႈ။ ၵၢမ်ႇလီလႃႈ မိူဝ်ႈလဵဝ် ၵႃႈပၢၼ်တေႃႈလဵဝ် ပိူၼ်ႈႁဵတ်းဢွၵ်ႇမႃးၵႃးၼေႃႈ။ ပေႃးဝႃႈၶီႇၵႃးၼႆတႄႉၵေႃႈ ဢမ်ႇၸၢင်ႈဢီးလူသင်ၵေႃႈ ၶႅၼ်းဢိတ်းၼႃႇ။ တေဢီးလူၶိူင်ႈၸၢၵ်ႈထႅင်ႈဢႃႈတေႃႈ။ ၶိူင်ႈၸၢၵ်ႈၼႆႉ မၼ်းၵေႃႈဢမ်ႇမီးၸႂ် မၼ်းၵေႃႈဢမ်ႇမေႃလၢတ်ႈၼေႃႈ။ လၢတ်ႈဝႃႈမၼ်းၸႅင်ႈလႅင်းဝႃႈ ႁဝ်းၵေႃႈတေႁဵတ်းႁိုဝ်ပၼ်ၵေႃႈဢမ်ႇႁူႉယဝ်ႉ။ မၼ်းပဵၼ်ယွၼ်ႉပိူဝ်ႈဢိၼ်ႇထႃႇၼႅတ်ႉၶႃႈဢေႃႈ။ ဢိၼ်ႇထႃႇၼႅတ်ႉမိူင်းႁဝ်းတႄႉ မၢင်ပွၵ်ႈၵေႃႈမၼ်းတေလီ မၢင်ပွၵ်ႈၵေႃႈမၼ်းတေဢမ်ႇလီၶႃႈၼႃႇ။ မႃးႁူပ်ႉမႃးထူပ်းၵၼ်သေလႄႈ မႃးၶႆႈၼႄဢပုမ်ႇႁေ ယဝ်ႉၵေႃႈ တွၼ်ႈသွၼ်တီႈၼႂ်းဢပုမ်ႇတႄႉၵေႃႈ ၶႂ်ႈဝႃႈၼႆ ตนเป็นที่พึ่งแห่งตน တူဝ်ၸဝ်ႈၵဝ်ႇၼႆႉ ပဵၼ်တီႈပိုင်ႈၶွင်တူဝ်ၸဝ်ႈၵဝ်ႇ ဢတ်ႉတႁိ ဢတ်ႉတၼေႃး ၼႃႇထေႃး ၼႆၶႃႈ။ သူမ်မုတ်ႉဝႃႈၼၼ်ၼႃႇ ဢတ်ႉတႁိ ဢတ်ႉတၼေႃး ၼႃႇထေႃး ၼႆ ၽႂ်ဝႃႈၵေႃႈ လႄႈ တေဝႃႈၸိူင်ႉၼၼ်ၼႃႇ ဝႃႈ ตนเป็นที่พึ่งแห่งตน တူဝ်ၸဝ်ႈၵဝ်ႇ ပဵၼ်တီႈပိုင်ႈဢိင် ၶွင်တူဝ်ၸဝ်ႈၵဝ်ႇ။ ပေႃးႁဝ်းတေၵႂႃႇပိုင်ႈ ၶုၼ်ၽီၶုၼ်သၢင်ၶဝ်ဝႃႈ မႃးၸွႆႈၶႃႈဢိတ်းၼိုင်ႈၶႃႈ မႃးၸွႆႈၶႃႈဢိတ်းၼိုင်ႈၶႃႈၼႆ ပိူၼ်ႈၵေႃႈဢမ်ႇၸၢင်ႈၸွႆႈလႆႈၼမ် လိူဝ်သေတူဝ်ႁဝ်း ၸိုၼ်ႈၶတ်းၸႂ်ဢဝ်ႁင်းၵူၺ်းၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽွင်းၶၢဝ်းၶူဝ်ႇဝိတ်ႉၼႆႉၵေႃႈ ၶတ်းၸႂ်ၵႂႃႇႁင်းၵူၺ်း ႁင်းၽႂ်ႁင်းမၼ်းၶႃႈၼေႃႈ။ ၵမ်းၼႆႉၵေႃႈ ဢၼ်ႁိူၼ်းၶမ်းၵေႃႈ ၶၢႆထီႇဝႆႉယူႇၶႃႈၼႃႇ ပီႈပီႈၼွင်ႉၼွင်ႉၶဝ် ၸိူဝ်းဢၼ်ပႃးၸႂ်ပႃးဝႃႇသၼႃႇ ၶႂ်ႈၸၢမ်းၵၢမ်ႇ ၶႂ်ႈသိုဝ်ႉထီႇၼႆၵေႃႈ ပၼ်ဢဵၼ်ပၼ်ႁႅင်းမႃးလႆႈၶႃႈ။ ၶႅပ်းႁၢင်ႈၼႆႉ မိူဝ်ႈၼႆႉ တၢင်ႇဝႆႉမိူဝ်ႈၵၢင်ဝၼ်းၼၼ်ႉၼႃႇၼေႃႈ။ ဢၼ်ၼၼ်ႉပဵၼ်သဵင်ႈယဝ်ႉၶႃႈ ပေႃးဝႃႈၶၢႆမူတ်းသဵင်ႈယဝ်ႉၵေႃႈ ဢမ်ႇဢဝ်မႃးထႅင်ႈယဝ်ႉၶႃႈ။ ၵမ်ႈၽွင်ႈ သမ်ႉလၢတ်ႈဝႃႈ ဢီးလူၸႂ်ၵူၼ်းၶီႇမၼ်း ယွၼ်ႉပိူဝ်ႈတၢင်းဢမ်ႇလီၼႆဝႃႇ။ ၸႂ်ႈတႄႉၼေႃႈ တၢင်းမိူဝ်းႁိူၼ်းၼၢင်းၼႆႉ ပဵၼ်လုၵ်ႈလူင် ပဵၼ်လုၵ်ႈလိုၵ်ႉလူင်။ ทำไมกล้องพี่ไม่ค่อยชัดคะวันนี้ มันไม่เกี่ยวกับกล้องค่ะหนู มันเกี่ยวที่อินเทอร์เน็ตค่ะ สัญญาณเน็ตคงจะไม่ดี ถ้าพม่าเนี่ยฝนตก หรือว่าอะไร ฝนตก หรือว่ามืดๆ ครึ้มๆ อย่างเงี้ย สัญญาณเน็ตก็จะไม่ค่อยดีแล้วนะ ก็ไม่รู้จะย้ายไปอยู่ที่ไหนเหมือนกันอะ อยากจะย้ายไปอยู่ที่ที่สัญญาณเน็ตดีๆ อะ ย้ายไปอเมริกาดีไหม ไม่รู้ว่าหนุ่มอเมริกาเขาจะต้อนรับเฮือนคำหรือเปล่านะ ข้ามไทยไปอเมริกาเลยดีไหม ပဵၼ်ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ တွင်ႈတၵ်ႉၵၼ် ယဝ်ႉယွၵ်ႇၵၼ်ၶဝ်ႈမႃးၼႆၶႃႈၼေႃႈ။ ၵမ်းၼႆႉၵေႃႈ ၸမ်ဝၼ်းဢွၵ်ႇဝႃႇယဝ်ႉၶႃႈၼႃႇ။ တေပိုတ်ႇပၼ်သဵင်ၵႂၢမ်း ၵဵဝ်ႇလူၺ်ႈလွင်ႈဢွၵ်ႇဝႃႇၶႃႈ ၶိုၼ်းဢွၵ်ႇဝႃႇၼႆၶႃႈၼေႃႈ။ ထွမ်ႇတူၺ်းၵႂၢမ်းႁူဝ်ၼႆႉၶႃႈ။ มีความน่าเกลียดขนาดนี้เลยเหรอ ไม่ชอบเลยอะ ဢူဝ်ႇၶေႇၶႃႈ သဵင်ၵႂၢမ်းဢၼ်မီးၸိုဝ်ႈဝႃႈ ၶိုၼ်းဢွၵ်ႇဝႃႇ ပီႈၸၢႆးလုင်းတိပ်ႉၵေႃႈ ယဝ်ႉတူဝ်ႈၵႂႃႇလီငၢမ်းၼႆၶႃႈၼေႃႈ။ လႅင်းၾူင်းဢမ်ႇလီတႄႉၶႃႈဢေႃႈ ၶမ်ႈၼႆႉ ပဵၼ်ယွၼ်ႉပိူဝ်ႈၾူၼ်တူၵ်းမိူင်းငိုပ်ႈၸိူင်ႉၼႆၶႃႈၵႂႃႇၼေႃႈ။ မိူဝ်ႈလဵဝ်ၼႆႉ လၢႆးလႅင်းဢိၼ်ႇထႃႇၼႅတ်ႉထႅင်ႈႁူၺ်ႇၼိုင်ႈ ၸၢမ်းတူၺ်းၼႆၵေႃႈ ၼင်ႇႁၢင်ႈမၼ်းတင်းတိုၵ်ႉ ၶမ်ယူႇမိူၼ်ၵဝ်ႇၶႃႈၼႃႇ ၵေႃႈဢမ်ႇပႆႇလီမႃးၵႃႈႁိုဝ်။ ဢူၺ်း လူဝ်ႇၶတ်းၸႂ်မူၼ်ႉမႄးထႅင်ႈၼႆၶႃႈၼေႃႈ ပႆႇယဝ်ႉငၢႆႈငၢႆႈ။ တၢင်းလဵၼ်ႈမႂ်ႇတႄႉၵေႃႈ မၼ်းႁဵတ်းႁႂ်ႈႁၼ်ၼႃႈ ယႂ်ႇမႃးလိူဝ်ၵဝ်ႇ ယဝ်ႉၵေႃႈ တႅမ်ႈလိၵ်ႈသႂ်ႇတၢင်းၼိူဝ်လၢႆႉၾ်ႁဝ်းၵေႃႈလႆႈပႃး။ ၵမ်းၼႆႉ မိူဝ်ႈလဵဝ် ဢၼ်ႁဝ်းလူဝ်ႇမႄးထႅင်ႈၼႆၵေႃႈ လူဝ်ႇလႆႈမႄးလႅင်းဢိၼ်ႇထႃႇၼႅတ်ႉၶႃႈ ပေႃးဝႃႈ ပိူၼ်ႈပွႆႇဢပုမ်ႇတၢင်းတႂ်ႈၼႆႉ ဢမ်ႇလီလႃးလႃး ၸိူင်ႉၼႆၵေႃႈ တေလႆႈလႅၼ်ႈၶိုၼ်ႈမိူဝ်းတူၼ်ႈတီးဢႃႈ လႅၼ်ႈၶိုၼ်ႈမိူဝ်းတူၼ်ႈတီး မိူဝ်းပွႆႇသဵင်ဢပုမ်ႇတူၼ်ႈတီး ယဝ်ႉၵေႃႈ ၸင်ႇၶိုၼ်းလူင်းမႃး ၶိုၼ်းယွင်ႈႁူၺ်ႇ ၸိူင်ႉၼႆဢႃႈ လႅၼ်ႈၶိုၼ်ႈလႅၼ်ႈလူင်းတူၼ်ႈတီးယွင်ႈႁူၺ်ႇဝႆႉၼႆၶႃႈၼေႃႈ။ တုၵ်ႉၶတႄႉ။ ဢူဝ်ႇၶေၶႃႈ ပဵၼ်ႁိုဝ်ၵေႃႈလီ ပိုင်ႈတူဝ်ၸဝ်ႈၵဝ်ႇႁႂ်ႈလႄႈ ၶတ်းၸႂ်သႂ်ႇႁႅင်း ပုၼ်ႈတႃႇၼႃႈၵၢၼ်တူဝ်ၸဝ်ႈၵဝ်ႇၼႆၶႃႈၼေႃႈ။ ႁဝ်းၶႃႈၸင်ႇတေၶိုၼ်ႈယႂ်ႇမႂ်ႇသုင်ၼႆၶႃႈဢေႃႈ။ ၶၢဝ်းယၢမ်းဢပုမ်ႇႁဝ်းၶႃႈ မူတ်းသဵင်ႈယဝ်ႉၶႃႈ။ ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ဢႃႇယုယၢဝ်းယိုၼ်း ၵူႈၵေႃႉၵူႈၵူၼ်းၶႃႈၼႃႈ။ ယိၼ်းၸူမ်းၶွပ်ႈၸႂ် တီႈပၼ်ဢဵၼ်ပၼ်ႁႅင်းၶႃႈ။ သင်ၸိူဝ်ႉဝႃႈ လၢတ်ႈၵႂႃႇမီး တီႈၽိတ်းတီႈပိူင်ႈၶႃႈ မွၼ်းမွၼ်းၵူႈၵေႃႉယဝ်ႉၶႃႈ။ မႂ်ႇသုင်ၶႃႈ။